မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၸဝ်ႈၵူႈတူၼ်ၵူႈပႃး ပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈဢိူင်ႇၵူႈဢွင်ႈတီႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 9 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းဢႃးတိတ်ႉၼႃႇၶႃႈၼေႃႈ။ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈ ၼႂ်းယၢမ်းၽွင်းမိူဝ်ႈၵၢင်ဝၼ်းမိူဝ်ႈၼႆႉၶႃႈၼေႃႈ။ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၵိုၵ်းတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ၊ ၸင်ႇတေလႆႈမီးႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၶႃႈႁဝ်းတေမႃးပိုၼ်ၽၢဝ်ႇ ၽၢၵ်ႇတွၼ်ႈထိုင် ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်း ၽၢႆႇတၢင်းမိူင်း ၵွင်တပ်ႉဢဵၼ်ႁႅင်း ဢိတ်ႇသရေးၼႆႉၶႃႈၼေႃႈ၊ ၼၼ်ႉၵေႃႈ တၢင်းမိူင်းလေႇပႃႇၼွၼ်ႇၼႆႉၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်း ဢိတ်ႇသရေးၼႆႉၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်းၶဝ်ႈၵႂႃႇၼႂ်းပိုၼ်ႉတီႈ ၼႂ်းမိူင်းလေႇပႃႇၼွၼ်ႇ ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ တီႈပူၼ်ႉမႃးၼႆႉၵေႃႈ လႆႈၵိုတ်းၵႂႃႇၵမ်းၼိုင်ႈ ဝၢႆးသေလႆႈမီးၵၢၼ်ၶေႃႈတူၵ်းလူင်းၵၼ် တီႈမိူင်းရူမ်းၼႆႉၶႃႈၼေႃႈ၊ ၼၼ်ႉၵေႃႈ တီႈႁွင်ႉဝႃႈ ၵုင်း ၼႂ်းမိူင်းဢီႇတႃႇလီႇ တီႈမီးၵၢၼ်တူၵ်းလူင်းၵၼ် တင်းလေႇပႃႇၼွၼ်ႇ ၼၼ်ႉၵေႃႈ တင်းၸုမ်းႁိတ်ႉပူဝ်ႇလႃႉ လႄႈတင်းဢိတ်ႇသရေးၼႆႉၼႆႉၶႃႈၼေႃႈ ၵိုတ်းၵၼ်ၵႂႃႇၵမ်းၼိုင်ႈၼႆ။ ဝၢႆးသေၼၼ်ႉမႃးၼႆႉၶႃႈၼေႃႈ ဢိတ်ႇသရေးၼႆႉၵေႃႈ ဢမ်ႇဝႆႉၼႃႈၽႂ်ထႅင်ႈၵမ်းၼိုင်ႈယဝ်ႉၼႆၶႃႈ၊ ထူဝ်းၼႃႈသိုၵ်း လေႃႇတိုၵ်းသႂ်ႇႁၢဝ်ႈႁႅင်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၼႂ်းၸုမ်း ဢၼ်ပဵၼ်ၸုမ်းႁိတ်ႉပူဝ်ႇလႃႉ တီႈဢၼ်ယူႇၼႂ်းမိူင်းလေႇပႃႇၼွၼ်ႇ ၼၼ်ႉၵေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းလေႇပႃႇၼွၼ်ႇၼႆႉၶႃႈၼေႃႈ တီႈဢၼ်မီးၸုမ်း ဢူၺ်းလီၼၼ်ႉၵေႃႈ ပဵၼ်မိူင်းဢီႇရၢၼ်း ၼင်ႇပဵၼ်ႁဝ်းၵေႃႈ ပဵၼ်ၸိူၵ်ႈသဵၼ်ႈယႂ်ႇလူင်မၼ်းၼႆႉၶႃႈၼေႃႈ၊ ပႂ်ႉၸွႆႈ ပႂ်ႉၽတ်ႉပၼ် ပႂ်ႉမတ်ႉ ပႂ်ႉတိုတ်ႉ ပႂ်ႉတၢႆပၼ် တဵမ်မၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်းၼႆႉၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်းလေႇပႃႇၼွၼ်ႇ ၼၼ်ႉၵေႃႈ ၽၢႆႇတၢင်းၸုမ်းႁိတ်ႉပူဝ်ႇလႃႉၼႆႉ ႁဵတ်းႁႂ်ႈဢမ်ႇလႆႈၵူဝ်လႆႈႁေၼႆႉၶႃႈၼေႃႈ၊ ႁဵတ်းႁႂ်ႈၶဝ် ၺႃးလေႃႇတိုၵ်းမိူဝ်ႈလႂ်သေဢမ်ႇဝႃႈ ဢိတ်ႇသရေးၼႆႉ ထူဝ်းၼႃႈသိုၵ်း လေႃႇတိုၵ်းယုပ်ႈပၼ်မၼ်း သႂ်ႇႁၢဝ်ႈႁႅင်းၼႆ မၼ်းၵေႃႈဢမ်ႇလူႉ ဢမ်ႇတၢႆ ဢမ်ႇႁၢႆ ယင်းယူႇၶေႇဝႃႈ တေတူပ်းပၼ်ႁႂ်ႈလၢပ်ႈၶႃႈ ပဵၼ်ၼႃႈၵွင်ၼႆႉ ၶႅၼ်းၼမ်မႃးထႅင်ႈၼႆႉ မၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇၼႆႉ လုၵ်ႉၵႃႈလႂ်မႃးထႅင်ႈၼႆႉ ၼိုင်ႈတိုၵ်းၵေႃႈၼိုင်ႈၼမ် ၼိုင်ႈထူဝ်းၼႃႈသိုၵ်း ၼိုင်ႈလေႃႇတိုၵ်းၵေႃႈၼိုင်ႈ ၶဝ်ႈမႃးၸမ်ၼႆ တိၵ်းတိၵ်းၼႆၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်း ဢိတ်ႇသရေးၼႆႉၵေႃႈ ဢမ်ႇယွမ်းၼႆၶႃႈၼေႃႈ။ ၵမ်းၼႆႉ လႆႈမီးၵၢၼ်ထူဝ်းၼႃႈသိုၵ်း ၸႂ်ႉတႁၢၼ် ၽၢႆႇတၢင်းၵွင်တပ်ႉ ၼၼ်ႉၵေႃႈ ၽၢႆႇတၢင်းၵႃးၵၢပ်ႇလဵၵ်း ၼၼ်ႉၵေႃႈ ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ် လႆႈထူဝ်းၼႃႈသိုၵ်း လေႃႇတိုၵ်းၶဝ်ႈၵႂႃႇ ၼႂ်းဢွင်ႈတီႈမိူင်းလေႇပႃႇၼွၼ်ႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တူပ်းၵၼ် ယိုဝ်းၵၼ်ၵႂႃႇ ယိုဝ်းၵၼ်မႃး သတ်းၵၼ်ႁၢဝ်ႈႁႅင်းၶႃႈၼႃႇ။ ပေႃးမႃးလၢတ်ႈလူၺ်ႈလွင်ႈမိူင်းဢိတ်ႇသရေးၼႆႉၵေႃႈ လႆႈဝႃႈပဵၼ်ၵွင်တပ်ႉဢဵၼ်ႁႅင်းဢၼ်ယႂ်ႇလႄႈ ဢိတ်ႇသရေးၼႆႉၵေႃႈ လႆႈမၵ်းမၼ်ႈထိုင်ဝႃႈ လေႇပႃႇၼွၼ်ႇ ၼၼ်ႉၵေႃႈ ၵွင်တပ်ႉႁိတ်ႉပူဝ်ႇလႃႉၼႆႉ ပဵၼ်ၽူႈၶဵၼ်ၶဝ် ၼႂ်းၸုမ်းၵွင်တပ်ႉဢဵၼ်ႁႅင်းဢိတ်ႇသရေးၼၼ်ႉ လႆႈမၵ်းမၼ်ႈဝႃႈ ႁိတ်ႉပူဝ်ႇလႃႉလႄႈ လေႇပႃႇၼွၼ်ႇ ၸိူဝ်းၼႆႉၶႃႈၼႃႇ ဝႆႉဝႃႈပဵၼ်ၽူႈၶဵၼ်ၶဝ် ၼမ်ႇပၢတ်ႈၼိုင်ႈ ဢၼ်ၶဝ်ၶႂ်ႈၸတ်းၵၢၼ် လႄႈ ဢၼ်ၶဝ်ၶႂ်ႈထွၼ်ႁၢၵ်ႈထွၼ်ၶူၼ်မၼ်းတီႈသုတ်းၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၵွင်တပ်ႉ ပၢင်တိုၵ်းၵၼ်တင်းဢိတ်ႇသရေး တင်းလေႇပႃႇၼွၼ်ႇၼႆၶႃႈၼေႃႈ ဢမ်ႇယဝ်ႉဢမ်ႇဝၢႆး လႄႈ မီးၵၢၼ်ၽႄႈပိူင်ႈၵႂႃႇထႅင်ႈၼႆၶႃႈၼေႃႈ။ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ ၼႂ်းဢွင်ႈတီႈၼိုင်ႈ ဢွင်ႈတီႈၼိုင်ႈ တူပ်းၵၼ်ၵႂႃႇတူပ်းၵၼ်မႃး ဢမ်ႇယဝ်ႉဢမ်ႇဝၢႆးၼႆၶႃႈၼေႃႈ။ ဢိတ်ႇသရေးၼႆႉၵေႃႈ ဢမ်ႇယွမ်း ပဵၼ်ၸိူင်ႉၼႆၵေႃႈ တေၸတ်းၵၢၼ် တေထူဝ်းၼႃႈသိုၵ်း တေတူပ်းပၼ် ႁႂ်ႈလၢပ်ႈၶႃႈပဵၼ်ၼႃႈၵွင်မူတ်း ၵူႈတီႈၵူႈတၢင်း မုၵ်ႉၸွၵ်းလႂ် ၸဵင်ႇလႂ် ဢိူင်ႇလႂ် ဢွင်ႈတီႈလႂ်ၵေႃႈ ဢမ်ႇဝႆႉၼႆၶႃႈၼေႃႈ။ ဢိတ်ႇသရေးၼၼ်ႉ မၼ်းတေၸွမ်းၵဵပ်းပႅတ်ႈမူတ်းၼႆၶႃႈၼေႃႈ။ ပေႃးလူၺ်ႈလွင်ႈ ၽၢႆႇတၢင်းၸုမ်းႁိတ်ႉပူဝ်ႇလႃႉၼၼ်ႉၵေႃႈ လေႇပႃႇၼွၼ်ႇၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်းၶဝ်ႈမႃးထႅင်ႈ မၼ်းၵေႃႈ တူပ်းၵၼ်ၵႂႃႇတူပ်းၵၼ်မႃးၼႆ ႁဵတ်းႁႂ်ႈတႁၢၼ်ၽၢႆႇတၢင်းမိူင်းလေႇပႃႇၼွၼ်ႇၵေႃႈ လႆႈမၢတ်ႇၸဵပ်းၵႂႃႇ မီးၵၢၼ်လူႉတၢႆၼင်ႇၵဝ်ႇၼႆၶႃႈၼႃႇ။ ၽၢႆႇတၢင်းၸုမ်းႁိတ်ႉပူဝ်ႇလႃႉၵေႃႈ တၢႆၽွင်ႈ ၸုမ်းသိုၵ်းၵေႃႈ ယုပ်ႈၵႂႃႇၵမ်းၶိုၼ်း ထႅင်ႈမႃးထႅင်ႈၼႆၶႃႈၼႃႇ။ မိူၼ်ၸိူင်ႉမၢၵ်ႇပင်းလူမ်းၶႃႈ မိူၼ်ၸိူင်ႉမၢၵ်ႇသပိၼ်းလႄႈ မၢၵ်ႇသင်ႇၵေႇၼၼ်ႉၵေႃႈ သၢင်ႈၵႂႃႇယဝ်ႉ ဝူင်းၶႅင်ၵေႃႈ ဢူၼ်ႈၵႂႃႇၵမ်းဝႆႉ ႁမ်ႉပေႃးၶိုၼ်းသၢင်ႈတဵမ်ထႅင်ႈဢႃႈ မီးမိူဝ်ႈဢူၼ်ႈၵႂႃႇ ႁႂ်ႈပွၵ်ႈ ႁႂ်ႈၽႅပ်ႉပႅပ်ႉပႅပ်ႉ ၼႆၶႃႈၼႃႇ။ လူၺ်ႈလွင်ႈဢဵၼ်ႁႅင်းႁိတ်ႉပူဝ်ႇလႃႉလႄႈ တင်းလေႇပႃႇၼွၼ်ႇၼႆႉၵေႃႈ မီးၸိူၵ်ႈသဵၼ်ႈယႂ်ႇလူင်မၼ်းၼႆၶႃႈၼေႃႈ။ ႁွင်ႉဝႃႈမိူင်းဢီႇရၢၼ်းၼၼ်ႉၶႃႈၼေႃႈ ပႂ်ႉဢီးပၼ်လင် ပႂ်ႉၸွႆႈမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ဢၢပ်ႈတေမီးၵၢၼ်ပၢႆးဝူၼ်ႉပၢႆးထတ်းသၢင် ၸွမ်းပႃးထႅင်ႈၼႆၶႃႈၼေႃႈ ဝႃႈတေႁဵတ်းႁိုဝ်လေႃႇတိုၵ်း တေႁဵတ်းႁိုဝ်ႁႂ်ႈဢဝ်ဢိတ်ႇသရေးၼႆႉ ႁႂ်ႈပေႃးယူႇၼႆၶႃႈၼေႃႈ။ ၼင်ႇႁိုဝ်ဢိတ်ႇသရေးၼႆႉ လေႃႇတိုၵ်း ထူဝ်ႈၼႃႈသိုၵ်းမႃးၼႆႉ ႁႂ်ႈပေႃးတေဢမ်ႇလႆႈၼမ်ၼၼ်ႉၼႆၶႃႈၼေႃႈ။ ၶဝ်ၵေႃႈတေမီးၵၢၼ် ပိူၼ်ႈႁွင်ႉဝႃႈ မီးပၢႆးဝူၼ်ႉလူင်ႉလႅၼ်ႇၼႂ်းၵၢၼ်တိုၵ်းၼႆၶႃႈၼေႃႈ။ တၢင်းမိူင်းလေႇပႃႇၼွၼ်ႇ ႁဵမ်ၵႃႈ တင်းၸုမ်းႁိတ်ႉပူဝ်ႇလႃႉၼႆႉၵေႃႈ လႆႈမီးၵၢၼ်ဝၢင်းၽႅၼ် မၼ်းၵေႃႈလႆႈမီးၵၢၼ်ထတ်းသၢင် ထူဝ်ႈၼႃႈသိုၵ်းလေႃႇတိုၵ်း ဢိတ်ႇသရေးၶိုၼ်း ဢမ်ႇယွမ်းၼႆၶႃႈၼေႃႈ။ ဢိတ်ႇသရေးၼႆႉၵေႃႈ ဢမ်ႇယွမ်း လၢႆႈၸႂ်ႉ ဢဵၼ်ႁႅင်းၼႃႈသိုၵ်းၼႆႉ ၶဝ်ႈၵႂႃႇဢွင်ႈတီႈၼၼ်ႉထႅင်ႈ လိုပ်ႈပႅတ်ႈ တူပ်ႇပႅတ်ႈ ၸိုဝ်ႈပႅတ်ႈ ယူႇၵႃႈလႆႈသိမ်းဝႃႈ ၼႂ်းမိူင်းလေႇပႃႇၼွၼ်ႇၼႆႉ ဢိတ်ႇသရေးၼႆႉ ၶႂ်ႈဝႃႈတေႁုပ်ႈပႅတ်ႈမူတ်းဢႃႈ တိုၼ်းယွမ်း။ ၵွပ်ႈၼႆသေလႄႈ ဢိတ်ႇသရေးၼႆႉ တေထွၼ်ႁၢၵ်ႈထွၼ်ၶူၼ်မၼ်း တတ်းပႅတ်ႈ ၸိူၵ်ႈသဵၼ်ႈယႂ်ႇလူင်မၼ်း တိုၼ်းဢမ်ႇပၼ်ႁႂ်ႈမၼ်းလိူဝ်ဢီႈသင်မီးမဵဝ်းၼႆၶႃႈၼေႃႈ။ မၼ်းၵေႃႈလႆႈဝႃႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆၶႃႈၼႃႈ။ လူၺ်ႈလွင်ႈၼႂ်းၶၢဝ်းၶိဝ်းဝူင်ႈပူၼ်ႉမႃးၼႆႉ ဢိတ်ႇသရေးလႄႈတင်းလေႇပႃႇၼွၼ်ႇ ဢမ်ႇၼၼ်ၵေႃႈ ဢိတ်ႇသရေးတင်းႁိတ်ႉပူဝ်ႇလႃႉၼႆႉ ငဵပ်ႈႁၢႆၵႂႃႇၶႃႈၼေႃႈ ယဵၼ်ၵႂႃႇၵမ်းၼိုင်ႈၼႆၵေႃႈ ၶိုၼ်းမႃးတူပ်ႇၵၼ်ထႅင်ႈ ထူဝ်ႈၼႃႈသိုၵ်းပတ်ႉၵၼ်ထႅင်ႈၼႆၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ် ၵူႈမိူင်းမိူင်း ၵူႈၵွင်တပ်ႉဢဵၼ်ႁႅင်း ၵူႈတီႈၵူႈဢိူင်ႇၼၼ်ႉ လႆႈပၵ်းတႃပႂ်ႉတူၺ်းယူႇဝႃႈ ဢိတ်ႇသရေးလႄႈတင်းလေႇပႃႇၼွၼ်ႇ မၼ်းၵေႃႈ ၸုမ်းၵွင်တပ်ႉဢဵၼ်ႁႅင်းဢိတ်ႇသရေးလႄႈတင်းႁိတ်ႉပူဝ်ႇလႃႉၼႆႉ တေဢဝ်ၵၼ်ၸိူင်ႉႁိုဝ်ၵၼ်ၼႄႉၼႄႉသေၶျႃႇၼႆၶႃႈၼေႃႈ။ ၽႂ်ပႆႇပေႉၽႂ် ဢိတ်ႇသရေးၵေႃႈ ပႆႇၺွပ်းႁုပ်ႈႁူဝ်ႁုပ်ႈႁၢင်မၼ်းလႆႈမူတ်းၼႆၶႃႈၼေႃႈ။ ၸုမ်းႁိတ်ႉပူဝ်ႇလႃႉၼၼ်ႉ လေႇပႃႇၼွၼ်ႇၼၼ်ႉၵေႃႈ မီးၵႂႃႇၵူႈၸွၵ်းၵူႈၸဵင်ႇ ဢမ်ႇပေႃးဢမ်ႇမူတ်းဢမ်ႇယမ်ႉဝႆႉ။ ပေႃးၼၼ်ၵေႃႈ ဢိတ်ႇသရေးၵေႃႈ တွင်ႈႁႃဝိထီၵၢၼ်ႁႃတၢင်း ပိူဝ်ႈတႃႇတေလူပ်ႉႁူဝ်လူပ်ႉႁၢင်ၼႆၵေႃႈ မတ်ႉပႅတ်ႈမူတ်းမူတ်း ၸတ်းၵၢၼ်ပႅတ်ႈမူတ်း ႁႂ်ႈလၢပ်ႈၶၢပ်ႈပဵၼ်ၼႃႈၵွင်မူတ်းၼႃႇ တေဢမ်ႇဝႆႉႁေၵေႃႈၼႆၶႃႈၼေႃႈ။ ဢိတ်ႇသရေးၼႆႉၵေႃႈ လႆႈဝႃႈ ထူဝ်ႈၼႃႈသိုၵ်းလေႃႇတိုၵ်းၼႆႉ ဢမ်ႇထွႆ ႁမ်ႉယူႇတိၵ်းတိၵ်းၶႃႈၼႃႇ တူပ်ႇပၼ်လေႇပႃႇၼွၼ်ႇၼႆႉ ႁိတ်ႉပူဝ်ႇလႃႉၼႆႉၶႃႈၼႃႇ။ ပေႃးလၢတ်ႈလူၺ်ႈလွင်ႈဢႃႇဝုတ်ႉ လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၵူႈမဵဝ်းၼႆႉ တေမႃးၶႅင်ႇၸွမ်းဢိတ်ႇသရေးတႄႉဢမ်ႇလႆႈ။ တႄႇၵမ်းၼႆႉ ၸုမ်းႁိတ်ႉပူဝ်ႇလႃႉ လႄႈ လေႇပႃႇၼွၼ်ႇၼႆႉၵေႃႈ မီးဢီႇရၢၼ်ႇ ပႂ်ႉၸွႆႈဢဵၼ်ႁႅင်းယူႇတၢင်းလင်ၼႆၶႃႈၼႃႇၼေႃႈ။ မၼ်းၵေႃႈဢမ်ႇယုပ်ႈႁေပွၵ်ႈ တၢပ်ႇၵၼ်ၵႂႃႇတၢပ်ႇၵၼ်မႃး ၵၼ်ဝႃႈ ဢိတ်ႇသရေးၵေႃႈ ပတ်ႉၶဝ်ႈၵႂႃႇၼႂ်းမိူင်းလေႇပႃႇၼွၼ်ႇ ထူဝ်ႈၼႃႈသိုၵ်း လေႃႇတိုၵ်းႁိတ်ႉပူဝ်ႇလႃႉထႅင်ႈ ဢမ်ႇမူတ်းဢမ်ႇယဝ်ႉဢမ်ႇဝၢႆး မိူၼ်ၸိူင်ႉသင်ပဵင်းၵေႃႈ ၽႆးၼႆၶႃႈၼႃႇ ၼိုင်ႈဝီၼိုင်ႈ ထၢင်ႇဝၢင်းတီႈမွတ်ႇၼိုင်ႈ ၶႅၼ်းလုၵ်ႉၼႆၶႃႈၼႃႇၼေႃႈ။ ၵွပ်ႈၼႆသေလႄႈ ဢိတ်ႇသရေးၼႆႉၵေႃႈ တွင်ႈႁႃႁူၼ်လွင်ႈတၢင်း ႁႃႁူၼ်တၢင်းမၼ်း ႁႃၶၢဝ်းယၢမ်း ႁႃႁူၼ်တၢင်း ႁႃတီႈႁိုဝ် ႁႂ်ႈၸတ်းၵၢၼ်မၼ်း ႁႂ်ႈမူတ်းလၢပ်ႈၶၢပ်ႈပဵၼ်ၼႃႈၵွင်လႆႈၼၼ်ႉၼႆၵေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢိတ်ႇသရေးၵေႃႈ လႆႈထူဝ်ႈၼႃႈသိုၵ်း လႆႈၸႂ်ႉဢဵၼ်ႁႅင်းၼႃႈသိုၵ်း လႆႈၸႂ်ႉၽၢႆႇတိုၵ်းၼႆႉၵေႃႈ ႁၢဝ်ဢိူမ်ႈၶဝ်ႈၵႂႃႇၼႂ်းမိူင်းလေႇပႃႇၼွၼ်ႇၼႆႉ ပိူဝ်ႈတႃႇတေၸတ်းၵၢၼ်ပႅတ်ႈ ႁႂ်ႈပေႃးၸွတ်ႇမူတ်း ၽူႈၵေႃႇၵၢၼ်ႁၢႆႉ ဢမ်ႇၼၼ်ၵေႃႈ ၸုမ်းႁိတ်ႉပူဝ်ႇလႃႉ ဢမ်ႇၼၼ်ၵေႃႈ ၵွင်တပ်ႉဢဵၼ်ႁႅင်းလေႇပႃႇၼွၼ်ႇၼႃႇ တီႈဢၼ်မီးဢီႇရၢၼ်ႇ ပႂ်ႉၸွႆႈဢဵၼ်ႁႅင်းပၼ်ယူႇၼၼ်ႉႁႃႉၼႆ ဢိတ်ႇသရေးၼၼ်ႉၵေႃႈ တေၸတ်းၵၢၼ် တေထူဝ်ႈၼႃႈသိုၵ်း လေႃႇတိုၵ်းတိၵ်းတိၵ်း ဢမ်ႇယွမ်းၼႆၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢိတ်ႇသရေးၵေႃႈ လႆႈဝႃႈ တိုၵ်းတႄႉတိုၵ်းဝႃႈ ၸႂ်ႉၶၢဝ်းယၢမ်းမႃးပဵၼ် ၶႂ်ႈဝႃႈ ႁူဝ်ပီမၼ်းၶႃႈၼေႃႈ။ ႁူဝ်ပီမၼ်းၶႃႈၼႃႇ။ ၽၢႆႇတၢင်းဢိတ်ႇသရေးၼႆႉၵေႃႈ ၶၢဝ်းၶိဝ်းဝူင်ႈၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း တင်းမိူင်းဢိတ်ႇသရေးလႄႈ တင်းလေႇပႃႇၼွၼ်ႇ ႁိတ်ႉပူဝ်ႇလႃႉၼႆႉၵေႃႈ ယဵၼ်ႁၢႆၵႂႃႇၵမ်းၼိုင်ႈ ၶိုၼ်းမႃးတူပ်ႇၵၼ်ထႅင်ႈၼၼ်ႉၶႃႈၼေႃႈ။ ၶၢဝ်ႇၸႂ်ဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉၵေႃႈ မီးၶၢဝ်ႇငၢဝ်းၶၢဝ်ႇသၢၼ် ၵဵဝ်ႇၵပ်းလူၺ်ႈလွင်ႈၼွၵ်ႈမိူင်း ငဝ်းလၢႆးၼွၵ်ႈမိူင်း ၸိူင်ႉႁိုဝ်ၼၼ်ႉၼႆၶႃႈ ၵေႃႈလႆႈဢဝ်မႃးတေႃႇတႆႇပိုၼ်ၽၢဝ်ႇ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်းလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈ ၵေႃႈမီးတၢင်းၶတ်းၸႂ်လႄႈ မီးတၢင်းၶႆႈၸႂ်ထိုင်ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ်ပေႃးတေလႆႈ မႃးႁႃၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉ ႁႂ်ႈမႃးပိုၼ်ၽၢဝ်ႇပၼ်ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈထွမ်ႇလႆႈငိၼ်းၵၼ် တႃႇသေႇၼၼ်ႉၼႆၶႃႈၼေႃႈ။ ၶဝ်ၵေႃႈလႆႈႁဵတ်းပဵၼ်ၶလိပ်ႉ ႁဵတ်းပဵၼ်ဝီႇတီႇဢူဝ်ႇ တီႈတၢင်ႇလူင်းၵႂႃႇဝႆႉပၼ်ၼိူဝ်ၶွင်ႇယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ ပီႈၼွင်ႉ FC ၶွင်ၶႃႈႁဝ်း ၵေႃႉလႂ်ၸဝ်ႈလႂ်သေဢမ်ႇဝႃႈၼႆၶႃႈၼေႃႈ ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်းၼႆၵေႃႈ ၶႃႈႁဝ်းၵေႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ။ ၵႂၢမ်းၶေႃႈလႂ်လၢတ်ႈၽိတ်းလၢတ်ႈထုၵ်ႇဢမ်ႇမႅၼ်ႈ ၼၼ်ႉၵေႃႈ ၶႃႈႁဝ်းယွၼ်းၼွမ်းယႂ်ႇၼမ်ၼႆၶႃႈၼႃႇ။ လၢတ်ႈတုမ်ႉတိူဝ်ႉသႂ်ႇၺႃး ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ဢၼ်ပေႃးမႅၼ်ႈႁူထွမ်ႇဢမ်ႇပေႃးၶႅမ်ႉၼၼ်ႉၼႆၵေႃႈ ဝၢင်းၶွင်ႉပၼ်ၶႃႈႁဝ်းယႂ်ႇၼမ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်။ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းႁိင်ႇ ၵူတ်းတိတ်းတၢမ်းပၼ်ၶႃႈႁဝ်း ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ မႂ်ႇသုင်ၵူႈၵေႃႉၶႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း။ မႂ်ႇသုင်ၶႃႈ။